သမ်ႉယႃႉ ၸမ်ႉမိူၼ်ၼႆဝႃႈ။ တၢပ်ႈဝႃႈယႃႉ မၼ်းၵေႃႈတၢပ်ႈမၼ်း မၼ်းၼႃႇ။ မၼ်းလႅၼ်ႈၶိုၼ်ႈလွႆဢႃႈ မၼ်းၵိင်ႈၶိုၼ်ႈလွႆ ၵိင်ႈလူင်းလွႆၼႆႉ။ ၵိင်ႈၶိုၼ်ႈလွႆယူႇမႃး။ ဢိူဝ်ႈ ဢူၺ်း ၼႆႉၵေႃႈ ပႂ်ႉၸပ်းၼမ်ၼႆႉ။ ဢိူဝ်ႈ ၵိၼ်ႁင်းၵၼ်ၼႆႉ။ ၼႂ်းမူႇဝၢၼ်ႈၼေႃႈ။ ဢဝ်တီႈၼႂ်းမၼ်းၼႆႉဢႃႈ။ မၼ်းၼႆႉ ယိုဝ်းလႆႈဢႃႈ။ ယိုဝ်းလႆႈလႄႈ။ ၼႆႉ ၸမ်လႆႈၼေႃႈ။ ယိုဝ်းလႆႈမၼ်းၼႆႉႁႃႉ။ ယိုဝ်းလႆႈၵမ်းဢႃႈ။ မီးလႃႈ ၸၢမ်းတူၺ်းဢႃႈ ၼိူဝ်ႉမူထိူၼ်ႇၼႆႉဢႃႈ။ ၸၢမ်းၵေႃႈယိုဝ်းလႆႈ ၵေႃႉၼႆႉႁႃႉ။ ဢိူဝ်ႈ ၵေႃႉယိုဝ်း။ မိုဝ်းမႅၼ်ႈၵႄႈ ဝၼ်းၼၼ်ႉ။ မႅၼ်ႈၵႃႈႁႃႉ တၢပ်ႈမၼ်းၵိင်ႈၶိုၼ်ႈလွႆၵႂႃႇၼႆ မိူဝ်ႈၼႆႉ။ တူဝ်ၼၼ်ႉၼႆႁႃႉ။ ဢိူဝ်ႈ ၼႆႉၵေႃႈ ၵိင်ႈၶိုၼ်ႈလွႆၵႂႃႇ မိူဝ်ႈၼႆႉ။ ၵိင်ႈၶိုၼ်ႈလွႆ။ ဢိူဝ်ႈ။ တၼ်းၶိုၼ်ႈယဝ်ႉ။ ယိုဝ်းလႆႈၼႆႉ ႁၼ်ပႃးၵွင်ႈ ယိပ်းၵွင်ႈမႃးၼႆႉ။ တေပႃးလႄႈ ပႅၵ်ႇဢဝ်ၵႂႃႇ။ ၵၢင်ၼႆႉၵႃႈ ၵၢင်လႂ်ၵႃႈႁူၺ်ႈလႄႈၼၼ်ႉ။ ႁႃႉ။ ယိုဝ်းလႆႈႁူၺ်ႈတၢင်းလႂ်ပုၼ်ႉ။ ႁူၺ်ႈတၢင်းၸၢၼ်းၼႆႉၼႆႉ။ ႁူၺ်ႈၽၵ်းၵုတ်ႇၼႃႇ။ ဝႃႈလႄႈ တၢင်းပုၼ်ႉ လိူင်ႇဝႆႉ ဢိူဝ်ႈ တၢင်းပုၼ်ႉ။ ဢိူဝ်ႈ။ ၵႂႃႇလၢႆၵေႃႉလႃႈ။ သွင်သၢမ်ၵေႃႉယဝ်ႉ။ မႆႉၵေႃႉလၢႆၸွႆႉယဝ်ႉၼႃႇ။ ၵေႃႉသွင်သၢမ်ၸွႆႉဢႃႈ။ ၶႆႇၶႅမ်ႉလႄႈ ၼိူဝ်ႉမူထိူၼ်ႇၼႃႇ။ ယိုဝ်းၵႆႇႁႃႉ။ ၵႆႇယဝ်ႉမႃး တၢင်းပုၼ်ႉၼႆႉ။ ဢိူဝ်ႈ ဢွမ်ႈၵႆယဝ်ႉ။ ဢိူဝ်ႈ မႃးလူး မၼ်းၵႆၼႃႇ။ ယိုဝ်းၸပ်းလႆႈ။ ၸပ်းလႆႈႁူၼၼ်ႉ။ ၸပ်းၵူႈႁူဝ်ဢႃႈ။ ဢိူဝ်ႈ မႅၼ်ႈယဝ်ႉဢႃႈ။ ၸပ်းၵူႈႁူဝ်ၵေႃႈ ပွင်ႇလင်လင်ၼၼ်ႉၼႃႇ။ ပွင်ႇႁႅင်းၵႃႈၼေႃႈ။ ႁႅင်းမႃးႁႅင်း။ ဢိူဝ်ႈ ပေႃးၵွင်ႈႁႅင်းၼႆ မၼ်းလႆႈၵိၼ်မၼ်းၼႆၼႆႉ ဝၼ်းၼႆႉ။ လီသၢမ်ၵမ်းမိူဝ်ႈလဵဝ် ၵွင်ႈၼႆႉ မၼ်းၶိုၵ်ႉဢႃႈ ၵူၼ်းယိုဝ်းၶိုၵ်ႉဢႃႈ။ ဢိူဝ်ႈ ဢၢမ်းၼႃႇ ၵမ်းလီၼိုင်ႈဢႃႈ။ ၸင်ႇပွင်ႇလႄႈ ႁႃၽႅၼ်ႇၼႃႇ။ ၼၼ်ႉလႄႈ။ မိူဝ်ႈပႆႇလႆႈယိုဝ်းၼႃႇ မိူဝ်ႈၵႂႃႇႁႃၼႃႈပီႈၼႃႈ မၼ်းမိူၼ်ၸိူင်ႉႁိုဝ်ဝႆႉဢေႈ။ မိူၼ်ၸိူင်ႉႁိုဝ်ဝႆႉ မူၼႆႉ။ လႅၼ်ႈမႃးလင်လင်ဢဝ်ယူႇ။ မၼ်းလႅၼ်ႈမႃး မၼ်းမႃးလွႆးလွႆးဢႃႈ။ တင်းလႅၼ်ႈတင်းမႃးမူတ်းဢႃႈ။ တင်းလႅၼ်ႈတင်းမႃး။ ဢိူဝ်ႈ။ မူႇတေယိုဝ်းၼႃႈ မၼ်းမီးၶေႃႈယူႇၼၼ်ႉလႄႈ။ မၼ်းၵိုတ်းဢႃႈၼႃႇ။ ႁႃး။ မိူဝ်ႈယိုဝ်းဢႃႈ မၼ်းၵိုတ်းဢႃႈ မၼ်းၵိုတ်း။ မၼ်းၵိုတ်းဢႃႈမႃး။ ၵမ်းမၼ်းၵိုတ်းဢႃႈ သွင်သၢမ်ၵမ်းဢႃႈ ၵိုတ်းဢႃႈ။ ဢမ်ႇၸႂ်ႈ မိူဝ်ႈတေၸႂ်ႉယိုဝ်းသႂ်ႇဢႃႈ မၼ်းၵိုတ်းႁေလႆႈယိုဝ်းဢႃႈ မၼ်းၵိုတ်းႁေလႆႈယိုဝ်းဢႃႈ။ မႂ်းၶႂ်ႈဝႃႈတႄႉတႄႉၵေႃႈ ဢမ်ႇပွင်ႇၸႂ်။ မၼ်းယိုဝ်းတူဝ်လႅၼ်ႈၼႃႇ ယိုဝ်းတူဝ်ၵိုတ်း။ တႃႇမိူဝ်ႈဝႃးၼႆႉ တီႈမိူဝ်ႈၵႆႈၵေႃႈယဝ်ႉလူး။ ယိုဝ်းတူဝ်လႅၼ်ႈၼႃႇ။ မၼ်းထုၵ်ႇႁေဝၢႆႇဝၢႆႇမႃးၼႆႉ ဢမ်ႇၸႂ်ႈႁႃႉ။ ဢမ်ႇၸႂ်ႈလူး။ မၼ်းႁၼ်ပီႈၼွႆႉဢေႈ။ ႁၼ်လူး။ မၼ်းၵႆတႄႉၼေႃႈ။ ၺႃးမူပၢႆႈမႃၵၼ်ၼႆ။ ႁူႉၼႃႇၼၼ်ႉတႄႉ။ မၼ်းၸပ်းဢဝ်မၼ်းႁိုဝ်ဢေႈ။ ႁႃး ၸပ်းဢဝ်ၵေႃႈလူမ်းမၼ်းၼႃႇ။ ယင်းမႃးၵိင်ႈၶိုၼ်ႈလွႆၵႃႈ။ ဢိူဝ်ႈ မၼ်းလူမ်းႁႂ်ႈၵႆၵိင်ႈလူမ်း မၼ်းၵေႃႈၶိုၼ်းလႆႈၸုၵ်းၵႆၵိင်ႈလူမ်းၸႂ်ႈၼႃႇ။ မၼ်းၼၼ်ႉ ပီႈၼွႆႉ ပီႈၼွႆႉလႆႈၼႅတ်ႈပႆႇယဝ်ႉ မီးၵေႃႉလဵဝ်ဝႆႉၼႃႇ။ ၼိူဝ်ႉသူမ်ႈဢဝ်ဝႆႉဝႆႉၶႃႈၼေႃႈ။ ႁႃး ပႆႇလႆႈၽၵ်းဢႃႈၼႃႇ။ ၶႂ်ႈၸွႆႈဢိူဝ်ႈ။ ၸွႆႈလူၼ်ႉၵႃႈ။ ဢိူဝ်ႈ ၵႃႈမၼ်းၵႃႈ။ ဢေႃႈ ၵႃႈႁႃႉလူး။ လႆႈဝၢတ်ႇလၢႆလွႆႉ။ ဝၼ်းၼၼ်ႉၼႃႇ ႁႃးလႆႈၼေႃႈ။ ဢေႃႈ ႁႃးလႆႈမီးႁႃႉ။ ဢိူဝ်ႈ။ ႁဝ်းပေႃးဝႃႈၵၢၼ်ၵိၼ်ၶိုၼ်ႈလွႆမႃးၼႆၵေႃႈ ႁဝ်းၵေႃႈလၼ်ႇပၼ်ၼႃႈၽၢင်ႁႄႉ ဢိူဝ်ႈ မီးလႆႈ။ ဢိူဝ်ႈ။ ဝႃႈလၼ်ႇပၼ်ၼႆၵေႃႈ ပႆႇတၢႆၼႃႇ။ ၶိုၼ်ႈႁိုဝ်ၼႃႇ။ ၶိုၼ်ႈလူင်းႁူၺ်ႈၵႂႃႇၶိုၼ်းၼေႃႈ။ ႁဝ်းၵေႃႈၶႆႈၵႂႃႇၸွမ်းႁွႆး ၶႆႈၸွမ်းႁွႆးၼႃႇ။ ၵႂႃႇႁၼ်ၵေႃႈ ၶိုၼ်းၵႂႃႇမိတ်းတူပ်းပၼ် ဝၵ်းဝႃးၼႆၵေႃႈ တၢႆယဝ်ႉ။ မိူဝ်ႈမႃလူၺ်ႈမႃးၼႃႇ။ မီးပၢႆးမႃ ဢိူဝ်ႈ။ ဢိူဝ်ႈ။ ၸဵမ်မႃပၢႆးမီး။ ပသူမ်ၼမ်ႉလွႆးဢႃႈ။ ထၢမ်မႃး။ ဢီႈလႆႈၵေႃႈ မိူဝ်ႈၵၼ်ၼႃႇ။ ႁႃး။ ဢီႈလႆႈၵေႃႈ ၵေႃႈၵိၼ်လူင်းၼႂ်းႁူၺ်ႈမၼ်းဝႃႈ သမ်ႉမၼ်းၼႂ်းႁူၺ်ႈ။ တီႈဝႃႈမၼ်း ၵၢၼ်ၵိၼ်ၶိုၼ်ႈလွႆမႃး။ ၵမ်း မႃး ႁဵတ်းဢၼ်ၵမ်းၼိုင်ႈ။ မိူဝ်ႈၶႃႈၵေႃႈလႆႈမူၵမ်းပူၼ်ႉၵေႃႈ ႁဵတ်းၼၼ်ၵေႃႈယဝ်ႉ။ မီးၼႆၶႃႈၵူဝ်ၼႃႇ။ ၵမ်ႇတၼ်းမဝ်း ပေႃးယိၼ်းသဵင်ၼႆ ဢလူဝ်း မူႇႁူႉႁူႉၼႆလႄႈ ဢမ်ႇၶႂ်ႈၶဝ်ႈႁႃဝႃႈ။ ဢႃႈ လူဝ်ႇ ၽူႈလႂ်ယိုဝ်းပွင်ယၢမ်ႈၼႃႇ ယိုဝ်းမီးၼႆႉ။ ၶွင်လီၼႆႉ ပိူၼ်ႈဝႃႈ လင်ၵူၼ်ႁူၺ်ႇယုၺ်ႉ ဢိူဝ်ႈ မီးၸိူင်ႉၼၼ်။ ဢိူဝ်ႈ။ လင် ၶႂ်ႈယိုဝ်းတိၵ်းယဝ်ႉ။ ၶႂ်ႈယိုဝ်းတိၵ်းတိၵ်း ၵူၼ်းႁၼ်ဢဝ်ၼႃႇ။ ယိုဝ်းယဝ်ႉယဝ်ႉၼႃႇ။ ၶူၼ်ၶေႃးၵေႃႈယုမ်ႇ။ ၼႆႉ ပႆႇႁူႉ ၶၼၢတ်ႈၶဝ်မႃးၸပ်းဝႃႈၵေႃႈ ႁူဝ်လူင်ၼႃႇ ႁၼ်ၵေႃႈ ယၢမ်ႈယိုဝ်း မီးလင်ၵူၼ်းၼႆႉ။ ၼႆႉ ဢူဝ်ႈ သူယၢမ်ႈယိုဝ်းလႆႈ လီၸပ်းယၢမ်ႈဢႃႈ။ သႅမ်လွႆႉ။ ဝႃႈၶႃႈ ယိုဝ်းလႆႈၵမ်းပူၼ်ႉ မႃၼႆႉ ၶႃႈတၢပ်ႇပၼ်ပီႈၼွင်ႉဢႃႈ။ ယႃႈမႃး လိုမ်းမႃးပၼ် မႃမႃး ၸဝ်ႈမႃမၼ်းၼႃႇ ၵေႃႈမႃး ၸဝ်ႈမႃမၼ်း ၸႂ်လမ်ပွႆႇၵႂႃႇထႅင်ႈ ပွၵ်ႈမႃးတူဝ်ၼၼ်ႉ။ လူဝ်ႇ။ ၽူႈၼၼ်ႉၵေႃႈ မႃၵေႃႈ ဢမ်ႇလႆႈၵိၼ်ႁႅင်းယဝ်ႉ။ ပေႃးလႆႈမႃး မႃးပၼ်ၸဝ်ႈမႃၼႆႉၼႃႇ မႃၼႆႉ ပိူၼ်ႈလဵင်ႉႁိူၼ်း သွင်သၢမ်တူဝ်လဵဝ်ဝႆႉ။ ဢူဝ်ႈ ပိူၼ်ႈၽႄၶိုင်ႈၵၼ် တၢၼ်ႇၵူၼ်းၵေႃႉမႃၼႆႉ။ ပေႃးလဵင်ႉ ၼႆႉ မႃဢမ်ႇလႆႈလႄႈ။ ပေႃးၵႂႃႇၵၢင်ၶမ်ႈၼၼ်ႉ ၸူမ်းမႃဝႃႈ၊ ပေႃးၵႂႃႇၵၢင်ၼႂ် မႃလူဝ်ႇမႃဝႃႈ။ မႃႁူႉသဵင်လူး။ သဵင်မၼ်းၼႆႉ။ သဵင်မၼ်းၼႆႉ။ ထၢမ်မႃၵႃႈ ဢမ်ႇၸႂ်ႈမႃလူး။ ဝႃႈၸႂ်ႈမႃၼႆႉ ႁၼ်ယွပ်ႈၵႃႈလူင်လူး။ ႁၼ်ယွပ်ႈဝႃႈၼႆၼႃႇ ႁၼ်ယွပ်ႈ ၼႃႇ မူပဵၼ်တူဝ် မီးၵႃႈလူင်ၵၼ်ၼႃႇ တီႈႁိုဝ်။ ပီႈၼွႆႉၼႆႉ မၼ်းၵူၼ်းၼမ်လူး ၶဝ်မီးမၼ်းၵႃႈၼႃႇ မၼ်းၸၢင်ႈပၢႆႈႁၢင်ႈလူး တေပၢႆႈသဵင်ၵူၼ်း ၶဝ်မီးမၼ်းၵႃႈၼႃႇ မၼ်းၸၢင်ႈပၢႆႈသဵင်ႁဝ်းၼႆႉ ယင်းၵႃႈလႆႈၼႃႇ။ ပၢႆႈသဵင်ႁၢင်ႈ ပၢႆႈသဵင်ၵွင်ႈဢႃႈၼႃႇ။ ၵွင်ႈမေႃႈတၢင်းလဵဝ်ၵူၺ်းၼႃႇ မၼ်းမေႃလီလီလူး ၵူၼ်း ၼႆႉ လႆႈၵႄႈဝႃႈ မူဝႃႈ ၵိင်ႇၶိုၼ်ႈလွႆၼႆႉ ၵမ်ယမ်ယိၼ်း ၵိင်ႇၶိုၼ်ႈလွႆ ႁဵမ်တၼ်းလႆႈလူး။ ၸဝ်ႈၵူၼ်းလႂ် မၼ်းထီႇၼႃႇ မၼ်းၼႆႉ ထူဝ်းမႃး ထီႇဢႃႈ ႁူဝ် တိၼ်ၼႆႉ လဵင်ႉဢၼ်ၼၼ်ႉ ဢၼ်ၵိၼ်ယၢမ်းၼၼ်ႉလႃႈ။ ၵိုတ်းငၢပ်ႈၵၢင်ႈၼႆႉ။ ၼႆႉ လုၵ်ႈၵၢင်ႈၼႆႉၼႃႇ မႃးပႅတ်ႈ ဢႃႈ ၵိၼ်ၼမ်ႉတၢၼ်ႇ ပၼ်မိူဝ်ႈၵဵပ်းဝႆႉ ၵူၼ်းၼိုင်ႈ ႁဵတ်းတီႈမႃးတွင်း။ မိူဝ်ႈဝႆႉၶိုဝ်းဝႆႉၼၼ်ႉၼႃႇ။ ပီႈၼွႆႉၵေႃႈ လီလၢႆဝၼ်းၼေႃႈ ၼႆႉ လႆႈမူတူဝ်ၼႃႇ။ ဝူင်ႈၵေႃႈယဝ်ႉမႃး။ ဝူင်ႈၼႆႉ လၢႆဝၼ်းၼႃႇ။ 15 ဝၼ်းလႄႈ။ ဝူင်ႈ 15 ဝၼ်း။ ၵႃႈလႆႈ 15 ဝၼ်း လႆႈမူတူဝ်ၼေႃႈ။ ပေႃးဢၼ်ပိူၼ်ႈႁူႉၼႆႉၼႆ မၼ်းၵႂႃႇဝၼ်းငၢႆႈၼၼ်ႉၼႆ ၵမ်းလဵဝ်ဢႃႈ။ ပႃးၶဝ်ႈပႃးၼမ်ႉၵႂႃႇ ပဵၼ်ပေႇပဵၼ်ပေႇၼႆႉ။ ပဵၼ်ယေးၼေႃႈမႃး။ ၸွႆႈႁႃၵဵတ်ႇ ပႅတ်ႇၽဵင်ႇၵမ်းလဵဝ် ယဝ်ႉဝႃႈၼၼ် ၶၢႆလႆႈ။ ၶၢႆပေႃးပေႃးၼေႃႈ။ ဢၼ်လႆႈတႄႉ ဢမ်ႇလႆႈၵႃႈႁိုဝ် ၵႂႃႇၵူႈဝၼ်းၼႃႇ။ ၵေႃႈတေၼပ်ႉတႄႉ ဝၼ်း 2000 3000 ၵေႃႈဢမ်ႇတူၵ်းယဝ်ႉ။ ၵူၼ်းလႆႈမႃး ၶီႈထီႇၼႆႉ မၼ်းၸူႉလႆႈၼႆႉၼႃႇ။